ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ မျၢတ်ႈတင်းလၢႆၶႃႈ၊ မႂ်ႇသုင်ၶႃႈ။ ၽြႃးၸဝ်ႈမဵတ်ႉတႃႇ ၽြႃးၸဝ်ႈယေႇသု မၼ်းၸဝ်ႈတေၸႂႃႇလူင်းမႃး မိူင်းၵူၼ်းႁဝ်းၶႃႈ တေပေႃႇမႃးမိူဝ်ႈလႂ်၊ မၼ်းၸဝ်ႈတေၸႂႃႇမႃးၵႃႈတီႈ ဝၢၼ်ႈလႂ်မိူင်းလႂ် ဢၼ်ဝႃႈၼၼ်ႉ ပရေႃးၽႅတ်ႈလူင်ၶဝ် ဢၼ်ပဵၼ်သြႃႇလူင် ၽူႈဢၼ်ႁေႃးမွၵ်ႇလၢတ်ႈ ဢၼ်ဝႃႈ ၸဝ်ႈဢၼ်ႁေႃးပျႃႇတိၵ်ႈ ၸိူဝ်းၼၼ်ႉ လႆႈႁေႃးဝႆႉၵမ်းလဵဝ်ၶႃႈ။ ဝၢႆးသေ ၸဝ်ႈယေႇသု မၼ်းၸဝ်ႈ ၸႂႃႇလူင်းမႃးမိူင်းၵူၼ်းယဝ်ႉ မၼ်းၸဝ်ႈတေမႃးႁဵတ်းသင် ဢၼ်ဝႃႈၼၼ်ႉၵေႃႈ လႆႈႁေႃးဝႆႉၵမ်းလဵဝ်ၶႃႈ။ ၸႂ်ႈတႄႉၶႃႈ ဝၢႆးသေ ၸဝ်ႈပျႃႇတိၵ်ႈလူင်ၶဝ် ၽူႈဢၼ်ႁေႃးပျႃႇတိၵ်ႈ ဢၼ်ပဵၼ်ပရေႃးၽႅတ်ႈလူင်ၶဝ် ႁေႃးဝႆႉၼၼ်ႉ မိူဝ်ႈပူၼ်ႉမႃး 2000 ပီမိူဝ်းၼၼ်ႉ ၽြႃးၸဝ်ႈယေႇသု ပေႃႇမႃးမိူင်းၵူၼ်းၶႃႈ။ ဝၢႆးသေ ၸဝ်ႈယေႇသု မၼ်းၸဝ်ႈ ၸႂႃႇမႃးမိူင်းၵူၼ်းယဝ်ႉ မၼ်းၸဝ်ႈတေမႃးၶၢမ်ႇတုၵ်ႉၶ တၢင်းယၢပ်ႇတၢင်းၽိုတ်ႇ၊ မၼ်းၸဝ်ႈတေမႃးၶၢမ်ႇၸုၼ်ႉဢသၢၵ်ႈမၼ်းၸဝ်ႈ ၶၢမ်ႇတၢႆ ပုၼ်ႈသူၸဝ်ႈႁဝ်းၶႃႈ ၵူၼ်းဢၼ်မီးဝူတ်ႈဢပျတ်ႈၼၼ်ႉလႄႈ ႁႂ်ႈၵူၼ်းၼႆႉ လွတ်ႈဝူတ်ႈဢပျတ်ႈ တၢမ်ႇတၢင်းတၢႆ မိူင်းငရၢႆးသေယဝ်ႉ ႁႂ်ႈလႆႈၵတ်းယဵၼ်ၶျၢမ်းသႃႇ ဢၼ်ဝႃႈၼၼ်ႉၵေႃႈ လႆႈႁေႃးဝႆႉ လၢတ်ႈဝႆႉၵမ်းလဵဝ်ၶႃႈ။ ၸိူဝ်းၼၼ်ႉ ႁေႃးဝႆႉ လၢတ်ႈဝႆႉ ၸိူဝ်းၼၼ်ႉ လႆႈပေႃႇလႆႈပဵၼ်မႃး တင်းသဵင်ႈတင်းမူတ်းၶႃႈ။ ၵႃႈၼႂ်းၵျၢမ်းဢၼႃႇၵတိ ဢေႇသႃႇယႃႉ မၢႆ 53 ၶေႃႈ 7 တေႃႇ 10 ၼၼ်ႉ ၸဝ်ႈပျႃႇတိၵ်ႈလူင် ဢၼ်ပဵၼ်ပရေႃးၽႅတ်ႈလူင် ဢေႇသႃႇယႃႉ မၼ်းၸဝ်ႈႁေႃးဝႆႉ လၢတ်ႈဝႆႉ မီးဝႆႉဝႃႈ မၼ်းၼၼ်ႉ လႆႈၶၢမ်ႇတၢင်းဢၼိၵ်ႉၸၢၵ်ႈငႅၼ်းသေ ဢိၵ်ႇတင်း တၢင်းဢၼ်ၶျႃႉတူၵ်းတႅမ်ႇလႄႈ မၼ်းယင်းဢမ်ႇၽုၺ်ႇပိုတ်ႇသူပ်းမၼ်းၸဝ်ႈလႄႈယူႇဢေႃႈ။ ၸိူဝ်ႉၼင်ႇဢၼ်သူဝ်းဢွၼ်ႇ ဢၼ်လႆႈၶၢမ်ႇတၢင်းဢၼ်ဢဝ်ၵႂႃႇ ႁႂ်ႈလႆႈဢဝ်တၢႆၼၼ်ႉ ဢိၵ်ႇတင်း ၸိူဝ်ႉၼင်ႇဢၼ်သူဝ်း ဢၼ်ယင်းဢမ်ႇႁွင်ႉဢမ်ႇသႅၼ်ႇ ၵႃႈတီႈၽၢႆႇၼႃႈ ၵေႃႉဢၼ်ၵႅတ်းႁႆးၶူၼ်မၼ်းယူႇၼၼ်ႉ မၼ်းၼၼ်ႉ ယင်းဢမ်ႇပိုတ်ႇပၢၵ်ႇလႄႈယူႇဢေႃႈ။ ၵွပ်ႈပိူဝ်ႈတုၵ်ႉၶတၢင်းၽၢၼ် ဢိၵ်ႇတင်း တၢင်းဢၼ်ၸီႇယၢင်ႇတႅပ်းတတ်းၼၼ်ႉလႄႈ မၼ်းလႆႈၶၢမ်ႇတၢင်းဢၼ်ဢဝ်ဢွၵ်ႇၵႂႃႇဢေႃႈ။ ၼႂ်းၸူဝ်ႈပၢၼ်မၼ်းၼၼ်ႉ ၽူႈလႂ်ၶုၵ်းၸႂ်လႆႈ ၶႆႈၸႂ်ထူပ်းလွင်ႈဢၼ် မၼ်းလႆႈၶၢမ်ႇတၢင်းဢၼ် ပႄႇၽဵဝ်ႈပႅတ်ႈသေ ၵႃႈၼႂ်းၶဝ်ၸိူဝ်းဢသၢၵ်ႈလိပ်းယူႇၼၼ်ႉ မၼ်းလႆႈၶၢမ်ႇတၢင်းဢၼ်မၼ်းၸဝ်ႈပၼ်တၢမ်ႇ ၵွပ်ႈပိူဝ်ႈဢပျတ်ႈတၢင်းဢၼ်ၵူၼ်းတင်းလၢႆ ပူၼ်ႉလိူဝ်သေၼၼ်ႉဢေႃႈ။ ပိၵ်ႉသမ်ႉ မၼ်းဢမ်ႇႁဵတ်းဢထမ်ႇမ ဢမ်ႇမီးမုသႃႇၵႃႈတီႈသူပ်းမၼ်းသေၵေႃႈယဝ်ႉ ၶဝ်ၸီႇယၢင်ႇ ႁႂ်ႈမၼ်းလႆႈၶၢမ်ႇ တၢင်းဢၼ်ၽင်လိၼ် လူၺ်ႈၵၼ်တင်းၶဝ်ၸိူဝ်းႁၢႆႉမိူၵ်ႈၼၼ်ႉ ဢိၵ်ႇတင်း လူၺ်ႈၵၼ်တင်းသထေးတင်းလၢႆ ၼႂ်းမိူဝ်ႈဢၼ်မၼ်းတၢႆၼၼ်ႉဢေႃႈ။ ထႃႇဝရႃႉၽြႃး မီးဢလူဝ်ႇ ၶႂ်ႈၼိၵ်ႈၶိုတ်ႈမၼ်း လႅဝ်ၼႂ်းၵႂႃႇလႄႈ ႁႂ်ႈမၼ်းၸဵပ်းသႅပ်ႇဢေႃႈ။ မၼ်းၼၼ်ႉ ဢဝ်ၸႂ်ဝိၺိၺ်ႇမၼ်း ဢိၵ်ႇတင်း ပုၵ်ႈၸေႃႇယိတ်ႉ ဢၼ်ၽေႇဢပျတ်ႈသေယဝ်ႉ တၵ်းလႆႈႁၼ်မဵဝ်းၸိူဝ်ႉၶိူဝ်းမၼ်းလႄႈ ဢသၢၵ်ႈမၼ်းၵေႃႈ တၵ်းယိုၼ်းယၢဝ်းဢေႃႈ။ တၢင်းၵျၢမ်ႇတၢင်းပွင် ထႃႇဝရႃႉၽြႃးၵေႃႈ တၵ်းႁွတ်ႈထိုင်တၢင်းဢၼ်ပျေႉၸုမ်ႇ ၵႃႈတီႈမိူင်းၼၼ်ႉဢေႃႈ ဝႃႈၼႆၶႃႈ။ ၼႆႉပဵၼ်ၵျၢမ်းပျႃႇတိၵ်ႈလူင် ဢၼ်ၸဝ်ႈပရေႃးၽႅတ်ႈ ဢေႇသႃႇယႃႉ ႁေႃးလၢတ်ႈဝႆႉဝႃႈ ၸဝ်ႈယေႇသု မၼ်းၸဝ်ႈ တေၸႂႃႇမႃးမိူင်းၵူၼ်းလႄႈ တေလႆႈမႃးၶၢမ်ႇတၢင်းဢၼ်ၼိၵ်ႉၸၢၵ်ႈငႅၼ်းသေ မၼ်းၸဝ်ႈတေမႃးၶၢမ်ႇတၢႆတၢင် ပုၼ်ႈၵူၼ်း။ မၼ်းၸဝ်ႈဢမ်ႇမီးဝူတ်ႈဢပျတ်ႈတၢင်းၽိတ်းသင်သေတႃႉၵေႃႈ မၼ်းၸဝ်ႈတေမႃးၶၢမ်ႇၸုၼ်ႉဢသၢၵ်ႈမၼ်းၸဝ်ႈ ပုၼ်ႈၵူၼ်းဢၼ်မီးဝူတ်ႈဢပျတ်ႈၼၼ်ႉလႄႈ ႁဵတ်းႁႂ်ႈၵူၼ်းၵတ်းယဵၼ်ၶျၢမ်းသႃႇ ဢၼ်ဝႃႈၼၼ်ႉၶႃႈ။ သမ်ႉမီးဝႆႉၵႃႈၼႂ်း ၵျၢမ်းဢၼႃႇၵတိ တၢၼ်ႇယေႇလႃႉ မၢႆ 9 ၶေႃႈ 26။ ၼႆႉၵေႃႈပဵၼ်ၵျၢမ်းပျႃႇတိၵ်ႈလူင် ဢၼ်ၸဝ်ႈပရေႃးၽႅတ်ႈ တၢၼ်ႇယေႇလႃႉ ႁေႃးဝႆႉ လွင်ႈၸဝ်ႈယေႇသု မၼ်းၸဝ်ႈတေပေႃႇမႃးလႄႈ တေမႃးၶၢမ်ႇပုၼ်ႈၵူၼ်းၸိူဝ်ႉၼင်ႇႁိုဝ်ၼၼ်ႉၶႃႈ။ ပူၼ်ႉသေ 62 သတၢင်ႇၼၼ်ႉသေယဝ်ႉ ၸဝ်ႈဢၼ်ၶၢမ်ႇၽိၵ်းသိၵ်ႈမင်ႇၵလႃႇၼၼ်ႉ တၵ်းလႆႈၶၢမ်ႇတၢင်းဢၼ်ဢဝ်တၢႆလႄႈ ဢမ်ႇမီးၸဝ်ႈမီးၸွမ်တီႈၵူၼ်းတင်းလၢႆ။ လိူဝ်ၼၼ်ႉ ၵူၼ်းၶုၼ်ဢၼ်တၵ်းမႃးၼၼ်ႉ ၸိူဝ်းၼၼ်ႉ တၵ်းဢွၼ်ၵၼ်ၵိူၼ်ႇယႃႉဝဵင်းၸဝ်ႈ ဢိၵ်ႇတင်းထႃႇၼႃႉတီႈမူတ်းၸၢင်ႇၸဝ်ႈပႅတ်ႈဢေႃႈ။ တီႈသုတ်းမၼ်း တၵ်းပဵၼ်တၢင်းဢၼ်သုမ်းၸွမ်းလူၺ်ႈ တၢင်းဢၼ်ၼမ်ႉထူမ်ႈႁူမ်ႇပႅတ်ႈလႄႈ တၵ်းမီးတၢင်းဢၼ်တိုၵ်းသိုၵ်း တေႃႇထိုင်ႁွတ်ႈတီႈသုတ်း တၢင်းဢၼ်ၸီႇယၢင်ႇတႅပ်းတတ်း ဢၼ်ၸပ်းသႅင်ႇၵၼ်တင်း ဢၼ်လူႉလႅဝ်ၼၼ်ႉဢေႃႈ ဝႃႈၼႆၶႃႈ။ ၼႆႉၵေႃႈပဵၼ်ပျႃႇတိၵ်ႈလူင် ဢၼ်ႁေႃးဝႆႉဝႃႈ ၸဝ်ႈယေႇသု မၼ်းၸဝ်ႈတေၸႂႃႇမႃးလႄႈ ၶၢမ်ႇတၢင်းတၢႆပုၼ်ႈၵူၼ်း ဢၼ်ဝႃႈၼၼ်ႉၵူၺ်းၶႃႈ။ ၵႃႈၼႂ်းၵျၢမ်းပျႃႇတိၵ်ႈ ဢၼႃႇၵတိ ၸႃႇၶရိ မၢႆ 13 ၶေႃႈ 7 ၼႆႉၵေႃႈပဵၼ် ၽူႈဢၼ်ႁေႃးပျႃႇတိၵ်ႈ ပရေႃးၽႅတ်ႈလူင် ၸဝ်ႈၸႃႇၶရိ မၼ်းႁေႃးဝႆႉဝႃႈ ၸဝ်ႈပူဝ်ႇပႃႇၵၢင်ႁၢဝ် ထႃႇဝရႃႉၽြႃး မီးဢမိင်ႉၸမ်ႉ လၢပ်ႇလႅဝ်းဢူၺ်း တိုၼ်ႇမႃးယူႇၽၢႆႇၼိုင်ႈ တင်း ၵေႃႉဢၼ်လဵင်ႉသူဝ်းထိင်းသူဝ်းၵဝ် ၵေႃႉဢၼ်ပဵၼ် ဢၼ်ႁူမ်ႈဢၼ်ပွင်းလူၺ်ႈၵၼ်တင်းၵဝ်ၼၼ်ႉတႃႉ။ ပေႃးယၢၼ်ႉၵေႃႉဢၼ်လဵင်ႉသူဝ်းထိင်းသူဝ်းၼၼ်ႉတၢႆတႃႉ။ ပေႃးႁဵတ်းၸိူင်ႉၼင်ႇၼၼ်ၸိုင် သူဝ်းတင်းလၢႆၼၼ်ႉ တၵ်းလႆႈၽၢတ်ႇၽႄၵၼ်မိူဝ်းၵႂႃႇဢေႃႈ။ ၵႃႈၼိူဝ်သူဝ်းဢွၼ်ႇတင်းလၢႆၵေႃႈ ၵဝ်တၵ်းဢဝ်မိုဝ်းၵဝ်တၢင်ႇသႂ်ႇလူးၵွၼ်ႇဢေႃႈ ဝႃႈၼႆၶႃႈ။ ၼႆႉပဵၼ်ၸဝ်ႈပျႃႇတိၵ်ႉလူင် ပရေႃးၽႅတ်ႈၸႃႇၶရိ ႁေႃးဝႆႉဝႃႈ ၵူၼ်းဢၼ်ႁၢႆႉဢၼ်မိူၵ်ႈ ၵူၼ်းၸိူဝ်းဢၼ်ဢမ်ႇယုမ်ႇၽြႃးၸဝ်ႈယေႇသုၸိူဝ်းၼၼ်ႉ ၶဝ်တၵ်းပေႃႉယႅၼ်ႉၽြႃးၸဝ်ႈယေႇသု တေဢဝ်မၼ်းၸဝ်ႈတၢႆ။ ဝၢႆးသေဢဝ်မၼ်းၸဝ်ႈတၢႆယဝ်ႉ ၵူၼ်းဢၼ်ယုမ်ႇမၢတ်ႈတပႄးၸဝ်ႈယေႇသုၸိူဝ်းၼၼ်ႉၵေႃႈ တေလႆႈၽၢတ်ႇၽႄၵၼ်ၵႂႃႇ ၵူႈတီႈၵူႈလႅၼ် ဝႃႈၸိူင်ႉၼႆၶႃႈ။ ၼႆႉၵေႃႈ ၸႂ်ႈတႄႉၶႃႈ။ ၵူၼ်းႁၢႆႉၵူၼ်းမိူၵ်ႈ ၵူၼ်းၸိူဝ်းဢၼ်ဢမ်ႇလူဝ်ႇဢမ်ႇၵဵၵ်ႉ ဢမ်ႇႁပ်ႉဢမ်ႇဢဝ် ၽြႃးၸဝ်ႈယေႇသုၸိူဝ်းၼၼ်ႉ ႁႃႁူးႁႃတၢင်း ႁႃလွင်ႈမၼ်းသေလႄႈ ဢဝ်ၽြႃးၸဝ်ႈယေႇသုတၢႆၶႃႈ။ ဝၢႆးသေၽြႃးၸဝ်ႈယေႇသုတၢႆယဝ်ႉၵေႃႈ တပႄးမၼ်းၸဝ်ႈၸိူဝ်းၼၼ်ႉၵေႃႈ ၶဝ်လႄႇႁႃၼိၵ်ႉၸၢၵ်ႈငႅၼ်းသေလႄႈ တပႄးၸဝ်ႈယေႇသုၸိူဝ်းၼၼ်ႉ လႆႈၽၢတ်ႇၽႄၵၼ်ၵႂႃႇ ၵူႈတီႈၵူႈလႅၼ်ယူႇၶႃႈဢေႃႈ။ ပေႃးၽတ်းတူၺ်းၵၼ်ၼႂ်းၵျၢမ်းဢၼ်ယူႇၼႂ်းထိူၼ်ႇ မၢႆ 21 ၶေႃႈ 8 တေႃႇ 9 ၼၼ်ႉၵေႃႈ ႁဝ်းၶႃႈလႆႈႁၼ်မီးဝႆႉဝႃႈ ထႃႇဝရႃႉၽြႃး မီးဢမိင်ႉတီႈမူဝ်းသေႇလႄႈဝႃႈ ႁဵတ်းႁၢင်ႈငူးၽႆးသေလႄႈ ယုၵ်ႉဝႆႉၵႃႈတီႈၼိူဝ်တႃႉ။ ၵႃႈပဵၼ်ၵေႃႉဢၼ်လႆႈၶၢမ်ႇတၢင်းဢၼ်ငူးတွတ်ႇၼၼ်ႉ ပေႃးလူတူၺ်းႁၢင်ႈငူးၽႆးၸိုင် တၵ်းလႆႈဢသၢၵ်ႈၵတ်းယဵၼ်ၶျၢမ်းသႃႇဢေႃႈ ဝႃႈၼင်ႇၼႆသေယဝ်ႉ မူဝ်းသေႇ ဢဝ်တွင်းလိူင်ႁဵတ်းငူးလႄႈ ဢဝ်ယုၵ်ႉဝႆႉၵႃႈတီႈၼိူဝ်သဝ်သေယဝ်ႉ ၵေႃႉဢၼ်ငူးတွတ်ႇၼၼ်ႉ မိူဝ်ႈဢၼ်မၼ်းလူတူၺ်းငူးတွင်းလိူင်ၼၼ်ႉၸိုင် လႆႈဢသၢၵ်ႈၵတ်းယဵၼ်ၶျၢမ်းသႃႇဢေႃႈ ဝႃႈၼႆၶႃႈ။ ၼႆႉပဵၼ်လွင်ႈတၢင်းဢၼ်လၢတ်ႈၼႄႁဝ်းၶႃႈဝႆႉဝႃႈ ၸဝ်ႈယေႇသုပဵၼ်ၸဝ်ႈၵႄႇၶျွတ်ႈ ၵေႃႉဢၼ်မုင်ႈတူၺ်းၽြႃးၸဝ်ႈယေႇသုၼၼ်ႉ တၵ်းလႆႈၵတ်းယဵၼ်ၶျၢမ်းသႃႇ ဝႃႈၸိူင်ႉၼႆၶႃႈ။ ငူးၽႆးဢၼ်ဝႃႈ ၶဝ်ဢဝ်ပုင်ႇႁၢင်ႈငူးလူင် ဢဝ်တွင်းလိူင် ႁဵတ်းပုင်ႇႁၢင်ႈငူးလူင်သေလႄႈ ဢဝ်ပုၵ်းဝႆႉၼိူဝ်လွႆၶႃႈ။ ၶဝ်ၸိူဝ်းဢၼ်လႆႈၶၢမ်ႇငူးႁၢႆႉတွတ်ႇ ၺႃးၵွင်ႉငူးႁၢႆႉၸိူဝ်းၼၼ်ႉ ၼင်ႇႁိုဝ်တေဢမ်ႇတၢႆၼၼ်ႉၸိုင် ၶဝ်တေလႆႈႁႅၼ်တူၺ်း ပုင်ႇႁၢင်ႈငူးလူင် ဢၼ်ၶဝ်ဢဝ်တွင်းလိူင်ႁဵတ်းလႄႈ ပုၵ်းဝႆႉၼၼ်ႉၶႃႈ။ ငူးလူင်ၼၼ်ႉ ဢမ်ႇၸႂ်ႈဝႃႈပဵၼ်ၽြႃး ဢမ်ႇၸႂ်ႈမီးတၼ်းၶူဝ်း ၵူၺ်းၵႃႈပဵၼ်ပုင်ႇသၢၵ်ႈသေႇ ၽြႃးပဵၼ်ၸဝ်ႈဢၼ်ပၼ်ၵတ်းယဵၼ်ၶျၢမ်းသႃႇၼၼ်ႉလႄႈ ၵူၼ်းၸိူဝ်းဢၼ်လႆႈၶၢမ်ႇငူးႁၢႆႉလူင်တွတ်ႇၸိူဝ်းၼၼ်ႉ ၶဝ်ဢွၼ်ၵၼ်ႁႅၼ်တူၺ်း ပုင်ႇႁၢင်ႈငူးလူင် ဢၼ်ပဵၼ်တွင်းလိူင်ဢၼ်ႁဵတ်းဝႆႉၼၼ်ႉ ၵတ်းယဵၼ်ၶျၢမ်းသႃႇ ဢမ်ႇတၢႆသေၵေႃႉ။ ၵွပ်ႈၼႆ တေႃႈမိူဝ်ႈလဵဝ်ၼႆႉၵေႃႈ ႁဝ်းၶႃႈလႆႈႁၼ် ၼႂ်းႁူင်းယႃ ၽၢႆႇယုၵ်ႉယႃၼႆႉ မီးပုင်ႇႁၢင်ႈငူး ႁဵတ်းၸပ်းသဝ်ဝႆႉၸိူင်ႉၼႆၶႃႈ။ ၼႆႉပဵၼ်ဢၼၵ်ႉဢထိပ်ႉပႄႇ ဢၼ်မီးဝႆႉၼႂ်းၵျၢမ်းလိၵ်ႈဝႃႈ ပုင်ႇႁၢင်ႈငူးၼၼ်ႉ မိူၼ်ၸိူင်ႉၼင်ႇ တၼ်းၶူဝ်းၽြႃး ဢၼ်ႁဵတ်းႁႂ်ႈၵူၼ်းၵတ်းယဵၼ်ၶျၢမ်းသႃႇၼၼ်ႉၵူၺ်းၶႃႈယဝ်ႉ။ ၵႃႈၼႆႉ ၼႂ်းၵျၢမ်းဢၼႃႇၵတ်ႉတီႈ ဢေႇသႃႇယႃႉ မၢႆ 53 ၶေႃႈ 4 တေႃႇ 5 ၼၼ်ႉၵေႃႈ မီးဝႆႉဝႃႈ ၸဝ်ႈပရေႃးၽႅတ်ႈလူင် ဢေႇသႃႇယႃႉ ႁေႃးဝႆႉဝႃႈ ၵူၺ်းၵႃႈမၼ်းၼၼ်ႉ ႁၢပ်ႇပႃးဢဝ်တၢင်းၶႆႈတၢင်းပဵၼ်ႁဝ်းလႄႈ ပႃးဢဝ်ဝေႇတၼႃႇႁဝ်းၵႂႃႇဢေႃႈ။ ႁဝ်းမၢတ်ႈမၼ်းပဵၼ်ၵေႃႉဢၼ်လႆႈၶၢမ်ႇတၢင်းဢၼ်မၼ်းၸဝ်ႈပၼ်တၢမ်ႇ တၢင်းဢၼ်ၽြႃးပဵၼ်ၸဝ်ႈသင်ႇသွၼ်သုင်းမႃႉ တၢင်းဢၼ်ၽြႃးပဵၼ်ၸဝ်ႈၶျႃးတူၵ်းတီႈတႅမ်ႇၼၼ်ႉယဝ်ႉ။ မၼ်းၼၼ်ႉ လႆႈၶၢမ်ႇတၢင်းဢၼ်တႅင်းသႂ်ႇၸဵပ်းသႅပ်ႇၼႃႇလူင်လၢင် ၵွပ်ႈပိူဝ်ႈဢပျတ်ႈ တၢင်းဢၼ်ႁဝ်းပူၼ်ႉလိူဝ်သေၼၼ်ႉလႄႈ လႆႈၶၢမ်ႇတၢင်းဢၼ်ၼဵၵ်ႈၶိုတ်းလႅဝ်ၵႂႃႇ ၵွပ်ႈပိူဝ်ႈဢပျတ်ႈ တၢင်းဢၼ်ႁဝ်းၽိတ်းပိူင်သေၼၼ်ႉဢေႃႈ။ တၢင်းဢၼ်ၸၢင်ႈသင်ႇသွၼ်သုင်းမႃႉ ဢၼ်ႁႂ်ႈပဵၼ်ၵတ်းယဵၼ်ၶျၢမ်းသႃႇ တၢင်းဢၼ်ၼိမ်ၸႂ်တီႈႁဝ်းၼၼ်ႉ ႁွတ်ႈထိုင်ၵႃႈၼိူဝ်မၼ်းလႄႈ ႁဝ်းမီးတၢင်းဢၼ်တၢင်းၸဵပ်းတၢင်းသႅပ်ႇႁၢႆၵႂႃႇ ၵွပ်ႈပိူဝ်ႈႁွႆးတၢမ်ႇ ဢၼ်မၼ်းလႆႈၶၢမ်ႇသေၼၼ်ႉဢေႃႈ ဝႃႈၼႆၶႃႈ။ ၼႆႉပဵၼ်ၵျၢမ်းပျႃႇတိၵ်ႉလူင် ဢၼ်ပရေႃးၽႅတ်ႈလူင်ႁေႃးဝႆႉဝႃႈ ၽြႃးၸဝ်ႈယေႇသုလႆႈၶၢမ်ႇ ၵွပ်ႈပိူဝ်ႈႁဝ်းၶႃႈ ၶၢမ်ႇတၢင်တူဝ်ႁဝ်းၶႃႈ ၶၢမ်ႇပုၼ်ႈႁဝ်းၶႃႈ တၢင်းၸဵပ်းတၢင်းသႅပ်ႇ တုၵ်ႉၶသၢင်းလႄႈတၢင်းတၢႆ ဢၼ်ၸဝ်ႈယေႇသုၶၢမ်ႇၵႂႃႇၼၼ်ႉ ဢမ်ႇၸႂ်ႈၵွပ်ႈပိူဝ်ႈတၢင်းၽိတ်း ဢမ်ႇၸႂ်ႈၵွပ်ႈပိူဝ်ႈဢပျတ်ႈမၼ်းၸဝ်ႈ ပဵၼ်ၵွပ်ႈပိူဝ်ႈတၢင်းၽိတ်းႁဝ်း ပဵၼ်ၵွပ်ႈပိူဝ်ႈဢပျတ်ႈႁဝ်း။ ၼင်ႇႁိုဝ်ႁဝ်းတေလွတ်ႈဝူတ်ႈဢပျတ်ႈတၢမ်ႇ မိူင်းငရၢႆးၼၼ်ႉၸိုင် ၸဝ်ႈယေႇသုၸင်ႇလႆႈၶၢမ်ႇၵႂႃႇၸိူဝ်းၼၼ်ႉၶႃႈ။ လွင်ႈတၢင်းဢၼ်ၸဝ်ႈယေႇသုၶၢမ်ႇၸိူဝ်းၼၼ်ႉၸိုင် မိူၼ်ၸိူင်ႉၼင်ႇ မၼ်းၸဝ်ႈၶၢမ်ႇဢဝ်တၢမ်ႇ တၢင်တူဝ်သူၸဝ်ႈႁဝ်းၶႃႈၶႃႈယဝ်ႉ။ ၵွပ်ႈပိူဝ်ႈမၼ်းၸဝ်ႈၶၢမ်ႇဢဝ်တၢမ်ႇ တၢင်တူဝ်သူၸဝ်ႈႁဝ်းၶႃႈလႄႈ ႁဝ်းၶႃႈၸိူဝ်းၼႆႉ လွတ်ႈတၢမ်ႇၶႃႈယဝ်ႉ ဢမ်ႇလႆႈၶၢမ်ႇၶႃႈယဝ်ႉ လႆႈၵတ်းယဵၼ်ၶျၢမ်းသႃႇ ၵွပ်ႈပိူဝ်ႈၽြႃးၸဝ်ႈယေႇသု ဢၼ်မႃးၶၢမ်ႇတၢင်တူဝ်သူၸဝ်ႈႁဝ်းၶႃႈၼၼ်ႉၵူၺ်းၶႃႈယဝ်ႉဢေႃႈ။ ၵႃႈတီႈၼႂ်းၵျၢမ်းသႃႇလၢမ်ႇ မၢႆ 22 ၶေႃႈ 8 ၼၼ်ႉၵေႃႈ မီးဝႆႉဝႃႈ ၶဝ်ဢွၼ်ၵၼ်လၢတ်ႈလႄႈဝႃႈ မၼ်းဢိင်ပိုင်ႈထႃႇဝရႃႉၽြႃးယဝ်ႉ၊ ႁႂ်ႈမၼ်းၸဝ်ႈၵႄႇသေ ဢဝ်မၼ်းလွတ်ႈသေၵမ်း။ ပိူဝ်ႈဢၼ်မၼ်းၸဝ်ႈထုၵ်ႇၸႂ်ၸိၵ်းၸႂ်တီႈမၼ်းလႄႈ ႁႂ်ႈမၼ်းၸဝ်ႈၵႄႇသေ ၶျွတ်ႈဢဝ်မၼ်းသေၵမ်း ဝႃႈၼႆၶႃႈ။ ၵႃႈတီႈၼႂ်းၵျၢမ်းသႃႇလၢမ်ႇ မၢႆ 34 ၶေႃႈ 20 ၼၼ်ႉၵေႃႈ မီးဝႆႉဝႃႈ မၼ်းၸဝ်ႈပႂ်ႉလူပႂ်ႉတူၺ်း လုၵ်ႈမၼ်းၵႃႈမီးတင်းသဵင်ႈတင်းလူင်ယူႇလႄႈ ဢမ်ႇႁႂ်ႈလႆႈႁၵ်းလႆႈလူႉ သေလႅမ်ႇသေဢၼ် ဝႃႈၼႆၶႃႈ။ ၵမ်းမိူဝ်ႈၵွၼ်ႇ ပေႃးဝႃႈ ၵူၼ်းတၢႆယဝ်ႉၼႆ ၶဝ်မေႃဢဝ်လုၵ်ႈၵူၼ်းတၢႆႁၵ်းၶႃႈ။ ပေႃးဢဝ်လုၵ်ႈၵူၼ်းတၢႆႁၵ်းဝႃႈၼႆၸိုင် ႁၵ်းၵႂႃႇယဝ်ႉၼႆ မၼ်းဢမ်ႇတၢႆၼႆၵေႃႈ ဢမ်ႇပႆႇလႆႈ ဢမ်ႇလုၵ်ႉလႆႈယဝ်ႉ ပဵၼ်တုၵ်ႉၶိတၵႂႃႇ။ ၵွပ်ႈၼႆ ထုင်းၽိင်ႈၶဝ်မီးဝႆႉ ၶဝ်တေလႆႈဢဝ်လုၵ်ႈၵူၼ်းတၢႆႁၵ်းယူႇၶႃႈဢေႃႈ။ ၵူၺ်းၵႃႈ ၵျၢမ်းပျႃႇတိၵ်ႉလၢတ်ႈဝႆႉဝႃႈ ပဵၵ်ႉသမ်ႉဝႃႈ ၶဝ်ဢဝ်ၸဝ်ႈယေႇသုတၢႆသေၵေႃႈယႃႇ လုၵ်ႈမၼ်းၸဝ်ႈတေဢမ်ႇလႆႈႁၵ်း ဝႃႈၼႆၶႃႈ။ ၸႂ်ႈတႄႉၶႃႈ ဝၢႆးသေၶဝ်ဢဝ်ၸဝ်ႈယေႇသု တွၵ်ႇၵႃႈၼိူဝ်သဝ်လၵ်းဝႃးမိုဝ်း ဢဝ်မၼ်းၸဝ်ႈတၢႆယဝ်ႉ ၶဝ်ဢမ်ႇဢဝ်လုၵ်ႈၸဝ်ႈယေႇသု ႁၵ်းသေသဵၼ်ႈၵႃႈသေဢၼ်ၶႃႈ။ ၵွပ်ႈပိူဝ်ႈၼႆ ၵျၢမ်းပျႃႇတိၵ်ႉၼၼ်ႉ မၢၼ်ႇမႅၼ်ႈသိုဝ်ႈၸႂ်ႈတႄႉ လုၵ်ႈၸဝ်ႈယေႇသု ဢမ်ႇႁၵ်းသေဢၼ်ၶႃႈ။ ၵႃႈၼႂ်းၵျၢမ်းဢၼႃႇၵတိၸၢၵ်ႈၶရိ မၢႆ 12 ၶေႃႈ 10 ၼၼ်ႉၵေႃႈ မီးဝႆႉဝႃႈ ၵဝ်တၵ်းဢဝ်သၽေႃးတၢင်းဢၼ်ၶၢမ်ႇဢဝ်ၵျေးၸူးၸဝ်ႈ၊ သၽေႃးတၢင်းဢၼ်ႁဵတ်းသူးတွင်းပထၼႃႇၼၼ်ႉ သွၼ်းလေႃႇသႂ်ႇပၼ်ၵႃႈၼိူဝ်မဵဝ်းၶုၼ်တႃႇဝိတ်ႉ ဢိၵ်ႇတင်းၵူၼ်းဝဵင်းယေႇရုသလႅမ်ႇၸိူဝ်းၼၼ်ႉလႄႈ ၶဝ်ၼၼ်ႉတၵ်းလႆႈဢွၼ်ၵၼ်တူၺ်းႁၼ်ၵဝ် ဢၼ်ၶဝ်တႅင်းပွင်ႇၼႆႉဢေႃႈ။ ၶဝ်တၵ်းဢွၼ်ၵၼ်ႁႆႈႁွင်ႉပွင်ႉၶၢင်း ၵွပ်ႈပိူဝ်ႈမၼ်း မိူၼ်ၸိူင်ႉၼင်ႇဢၼ်ပေႃႈႁႆႈႁွင်ႉပွင်ႉၶၢင်း ၵွပ်ႈပိူဝ်ႈမၼ်း ၵွပ်ႈပိူဝ်ႈလုၵ်ႈၸၢႆးၵေႃႉလဵဝ်ၵူၺ်းၼၼ်ႉလႄႈ ၶဝ်တၵ်းဢွၼ်ၵၼ်ၸဵပ်းၸႂ်ၶူမ်ၸႂ် ၵွပ်ႈပိူဝ်ႈမၼ်း မိူၼ်ၸိူင်ႉၼင်ႇဢၼ်ပေႃႈၸဵပ်းၸႂ်ၶူမ်ၸႂ် ၵွပ်ႈပိူဝ်ႈလုၵ်ႈၸၢႆးတူၼ်မၼ်းၼၼ်ႉဢေႃႈ ဝႃႈၼႆၶႃႈ။ ၼႆႉပဵၼ် ၵျၢမ်းပျႃႇတိၵ်ႈ ဢၼ်ပရေႃးၽႅတ်ႈလူင်ၶဝ် ၸဝ်ႈဢၼ်ႁေႃးပျႃႇတိၵ်ႈၼၼ်ႉ ႁေႃးဝႆႉလၢတ်ႈဝႆႉ လွင်ႈၸဝ်ႈယေႇသု တေၸႂႃႇမႃးမိူင်းၵူၼ်း တေမႃးၶၢမ်ႇတၢင်းၸဵပ်းတၢင်းသႅပ်ႇတုၵ်ႉၶ ၶၢမ်ႇတၢင်းတၢႆ ပုၼ်ႈၵူၼ်းသေလႄႈ ႁဵတ်းႁႂ်ႈၵူၼ်းၵတ်းယဵၼ်ၶျၢမ်းသႃႇ ဢၼ်ဝႃႈၼၼ်ႉၶႃႈ။ ဝၢႆးသေၸဝ်ႈပျႃႇတိၵ်ႈလူင်ၸိူဝ်းၼၼ်ႉ ႁေႃးယဝ်ႉ ႁိုင်ၼႃႇပူၼ်ႉမႃး 400 ပီ 500 ၸိူဝ်းၼၼ်ႉ ၽြႃးၸဝ်ႈယေႇသုၼႆႉ ပေႃႇမႃးတႄႉလႄႈ မၼ်းၸဝ်ႈလႆႈမႃးၶၢမ်ႇၸိူင်ႉႁိုဝ်ဝႃႈၼႆၵေႃႈ မီးဝႆႉၵႃႈၼႂ်းၵျၢမ်းၸဝ်ႈမတ်ႉထႄး မၢႆ 27 ၶေႃႈ 22 တေႃႇ 66 ၶႃႈ။ ႁဝ်းၶႃႈဢွၼ်ၵၼ်ထွမ်ႇ ၽြႃးၸဝ်ႈယေႇသု မၼ်းၸဝ်ႈႁဵတ်းႁိုဝ်ၶၢမ်ႇပုၼ်ႈႁဝ်း ဢၼ်ဝႃႈၼၼ်ႉ ဢိတ်းၼိုင်ႈၶႃႈ။ မိူဝ်ႈၼၼ်ႉ ၵူၼ်းသိုၵ်းၶုၼ်တင်းလၢႆ ဢဝ်ၸဝ်ႈယေႇသုၵႂႃႇၵႃႈၼႂ်းတပ်ႉသေလႄႈ ႁႂ်ႈၵူၼ်းသိုၵ်းတပ်ႉ ၸူႉၵၼ်တုမ်ၵၼ်တီႈမၼ်းၸဝ်ႈသေယဝ်ႉ ထွတ်ႇၶူဝ်းၼုင်ႈမၼ်းၸဝ်ႈပႅတ်ႈလႄႈ ဢဝ်ၶူဝ်းၼုင်ႈဢၼ်လႅင် လုင်ပၼ်မၼ်းၸဝ်ႈဢေႃႈ။ ၶဝ်ဢဝ်ၼၢမ်သၢၼ်ႁဵတ်းပၢၼ်းၵုမ်းသေယဝ်ႉ တၢင်ႇသႂ်ႇၵႃႈၼိူဝ်ႁူဝ်မၼ်းၸဝ်ႈဢေႃႈ။ ၶွၼ်ႉမႆႉဢေႃႈလႅမ်ႈၼိုင်ႈၵေႃႈ ၶဝ်ႁႂ်ႈမၼ်းၸဝ်ႈဢဝ်မိုဝ်းၶွၼ်ၶႂႃမၼ်းၸဝ်ႈ ယိပ်းၵမ်ယဝ်ႉၸင်ႇ ၶုပ်းၶဝ်ႇပႃႈၼႃႈမၼ်းၸဝ်ႈသေလႄႈ ႁဵတ်းပႅၵ်ႇႁဵတ်းၶူဝ်လႄႈဝႃႈ၊ ၶုၼ်ႁေႃၶမ်းယုတႃႉတီႈၶႃႈဢိူၺ်း၊ ႁႂ်ႈၸဝ်ႈႁဝ်းမီးမင်ႇၵလႃႇသေၵမ်းလူၺ်ႈ ဝႃႈၼင်ႇၼႆဢေႃႈ။ ၶဝ်ထူမ်ႇၼမ်ႉလၢႆးသႂ်ႇတီႈမၼ်းၸဝ်ႈဢေႃႈ။ ၶဝ်ဢဝ်မႆႉဢေႃႈ ပေႃႉယႅၼ်ႉႁူဝ်မၼ်းၸဝ်ႈဢေႃႈ။ ဝၢႆးသေႁဵတ်းပႅၵ်ႇႁဵတ်းၶူဝ်တီႈမၼ်းၸဝ်ႈယဝ်ႉ ၶဝ်ထွတ်ႇဢဝ်ၶူဝ်းၼုင်ႈၸဝ်ႈဢၼ်လႅင်ၼၼ်ႉသေယဝ်ႉ သမ်ႉၶိုၼ်းဢဝ်ၶူဝ်းၼုင်ႈမၼ်းၸဝ်ႈ ၼုင်ႈပၼ်ယဝ်ႉၸင်ႇ ဢဝ်မၼ်းၸဝ်ႈဢွၵ်ႇၵႂႃႇ ႁႂ်ႈလႆႈတွၵ်ႇဝႆႉၵႃႈၼိူဝ်သဝ်လၵ်းဝႃးမိုဝ်းဢေႃႈ။ ၼႂ်းမိူဝ်ႈဢၼ်ၶဝ်ဢွၵ်ႇၵႂႃႇယူႇၼၼ်ႉၸိုင် ၶဝ်ထူပ်းႁၼ်ၵူၼ်းၵေႃႉၼိုင်ႈ ဢၼ်လႆႈၸိုဝ်ႈဝႃႈ သိမုၼ်ႇ ဢၼ်ပဵၼ်ၵူၼ်းမိူင်းၵုရေႇၼေႇၼၼ်ႉလႄႈ ၶဝ်ႁဵတ်းပႄႉႁဵတ်းၼႅင်ႇတီႈမၼ်း ႁႂ်ႈမၼ်းႁၢပ်ႇဢဝ်သဝ်လၵ်းဝႃးမိုဝ်းမၼ်းၸဝ်ႈၵႂႃႇဢေႃႈ။ မိူဝ်ႈဢၼ်ၶဝ်ႁွတ်ႈထိုင်ၵႂႃႇၵႃႈတီႈလွႆဢၼ်လႆႈႁွင်ႉႁဵၵ်ႈၸိုဝ်ႈဝႃႈ ၵေႃးလႃႉၵေႃးသႃႉ ဢၼ်ၶႂ်ႈပွင်ႇဝႃႈ လုပ်ႇၵွၵ်းႁူဝ် ဢၼ်ဝႃႈၼၼ်ႉၸိုင် ၶဝ်ဢဝ်ၼမ်ႉပုင်းယေႇ ဢၼ်လေႃးၵၼ်တင်းယႃႈၶူမ်ၼၼ်ႉ ပၼ်တီႈမၼ်းၸဝ်ႈ ႁႂ်ႈမၼ်းၸဝ်ႈၵိၼ်ဢေႃႈ။ မၼ်းၸဝ်ႈၸိမ်းတူၺ်းသေယဝ်ႉ ဢမ်ႇၵိၼ်လႄႈယူႇဢေႃႈ။ ၶဝ်ဢဝ်မၼ်းၸဝ်ႈတွၵ်ႇဝႆႉၵႃႈၼိူဝ်သဝ်လၵ်းဝႃးမိုဝ်းယဝ်ႉၸင်ႇ ၶဝ်ဢဝ်ၶူဝ်းၼုင်ႈမၼ်းၸဝ်ႈ တူၵ်းၸႃႇၵွၵ်းၵၼ်သေလႄႈ ၽႄမႅင်ႇပၼ်ၵၼ်ဢေႃႈ။ ၵႃႈတီႈၼၼ်ႉၵေႃႈ ၶဝ်ၼင်ႈလႄႈပႂ်ႉယူႇဢေႃႈ။ ၶဝ်ဢဝ်လိၵ်ႈဢၼ်ၽုၺ်ႇၼႄဢပျတ်ႈမၼ်းၸဝ်ႈ ဢၼ်တႅမ်ႈဝႆႉလႄႈဝႃႈ၊ ၵေႃႉၼႆႉပဵၼ်ယေႇသု ၶုၼ်ႁေႃၶမ်းၵူၼ်းယုတႃႉဢေႃႈ ဝႃႈၼႆၼၼ်ႉ တွၵ်ႇဝႆႉၵႃႈၼိူဝ်ႁူဝ်သဝ်လၵ်းဝႃးမိုဝ်းမၼ်းၸဝ်ႈဢေႃႈ။ မိူဝ်ႈၼၼ်ႉ ၶဝ်ဢဝ်ၸူၼ်သွင်ၵေႃႉ တွၵ်ႇဝႆႉၵႃႈၼိူဝ်သဝ်လၵ်းဝႃးမိုဝ်း ပုၵ်းတင်ႈၵႃႈတီႈၽၢႆႇၶႂႃမၼ်းၸဝ်ႈၵေႃႉၼိုင်ႈ ၵႃႈတီႈၽၢႆႇသၢႆႉမၼ်းၸဝ်ႈၵေႃႉၼိုင်ႈဢေႃႈ။ ၶဝ်ၸိူဝ်းဢၼ်ၵႂႃႇဢၼ်မႃး ၵႃႈတီႈႁိမ်းမၼ်းၸဝ်ႈတင်းလၢႆၸိူဝ်းၼၼ်ႉၵေႃႈ သႄႉသွမ်းတၢင်ႇဢပျတ်ႈတီႈမၼ်းၸဝ်ႈ ဝၢႆႇႁူဝ် ၶွၼ်းႁူဝ်ၶဝ်သေလႄႈလၢတ်ႈဝႃႈ ၵေႃႉဢၼ်ဝႃႈတေယႃႉပႅတ်ႈပိၵ်ႉမၢၼ်ႇၸဝ်ႈသေလႄႈ ၼႂ်း 3 ဝၼ်းၵူၺ်း တၵ်းၶိုၼ်းမႄးႁဵတ်းၼႆႉဢိူၺ်း။ တူဝ်ၸဝ်ႈၵဝ်ႇၵႄႇသႄႇၶျွတ်ႈဢဝ်တူဝ်ၸဝ်ႈၵဝ်ႇသေၵမ်းတႃႉ။ ပေႃးၸႂ်ႈလုၵ်ႈၽြႃးပဵၼ်ၸဝ်ႈတႄႉၸိုင် လူင်းသေၵႃႈတီႈသဝ်လၵ်းဝႃးမိုဝ်းသေၵမ်း ဝႃႈၼင်ႇၼႆဢေႃႈ။ မိူၼ်ၼင်ႇၼၼ် ယဵတ်ႈပရေႃးႁဵတ်ႉလူင် ဢိၵ်ႇတင်းၵူၼ်းထုတ်ႇၵျၢမ်းလူင် ၵူၼ်းဢၼ်ပဵၼ်ၵႄႇပဵၼ်ႁူဝ်တင်းလၢႆၵေႃႈ ႁဵတ်းပႅၵ်ႇႁဵတ်းၶူဝ်တီႈမၼ်းၸဝ်ႈလႄႈဝႃႈ ၵေႃႉၼႆႉ ၸၢင်ႈၵႄႇၶျွတ်ႈဢဝ်ပိူၼ်ႈတၢင်ႇၵေႃႉဢေႃႈ။ တူဝ်ၸဝ်ႈၵဝ်ႇ ဢမ်ႇၵႄႇၶျွတ်ႈဢဝ်တူဝ်ၸဝ်ႈၵဝ်ႇလႆႈလူင်ပေႉ။ ပေႃးၸႂ်ႈၶုၼ်ႁေႃၶမ်းဢိသရေႇလ ဝႃႈတႄႉၸိုင် တေႃႈလဵဝ်ၼႆႉ ႁႂ်ႈမၼ်းလူင်းသေၵႃႈတီႈသဝ်လၵ်းဝႃးမိုဝ်းၼၼ်ႉသေၵမ်း။ ပေႃးလူင်းၸိုင် ႁဝ်းတၵ်းယုမ်ႇမၢတ်ႈမၼ်းဢေႃႈ။ မၼ်းဢိင်ပိုင်ႈၽြႃးပဵၼ်ၸဝ်ႈယဝ်ႉ။ မၼ်းဝႃႈ ၵဝ်ပဵၼ်လုၵ်ႈၽြႃးပဵၼ်ၸဝ်ႈဢေႃႈ ဝႃႈၼင်ႇၼႆဢေႃႈ။ ပေႃးၽြႃးပဵၼ်ၸဝ်ႈမီးဢလူဝ်ႇတီႈမၼ်းၸိုင် တေႃႈလဵဝ်ၼႆႉ ႁႂ်ႈမၼ်းၸဝ်ႈၵႄႇၶျွတ်ႈဢဝ်မၼ်းသေၵမ်း ဝႃႈၼင်ႇၼႆဢေႃႈ။ မိူၼ်ၼင်ႇၼၼ် ၸူၼ်ဢၼ်တွၵ်ႇဝႆႉၵႃႈၼိူဝ်သဝ်လၵ်းဝႃးမိုဝ်း ႁိမ်းမၼ်းၸဝ်ႈၸိူဝ်းၼၼ်ႉၵေႃႈ သႄႉသွမ်းတၢင်ႇဢပျတ်ႈတီႈမၼ်းၸဝ်ႈဢေႃႈ။ ၸႃႉၸဵမ် 6 ၼႃႇရီႇ တေႃႇႁွတ်ႈ 9 ၼႃႇရီႇ ပဵၼ်ဢၼ်လပ်းသိင်ႇၵႂႃႇၽိတ်းၽိတ်းတင်းမိူင်းဢေႃႈ။ ၶိင်ႇ 9 ၼႃႇရီႇၸမ်ၸမ်ၼၼ်ႉ ၸဝ်ႈယေႇသု ဢဝ်တင်းသဵင်ဢၼ်ယႂ်ႇၼႃႇ ႁွင်ႉလႄႈဝႃႈ ဢေးလိ ဢေးလိ လႃႇမႃႇ သႃႇပိၵ်ႉထၼီႇ ဝႃႈၼႆဢေႃႈ။ မၼ်းပွင်ႇဝႃႈ ၽြႃးၵဝ်ၶႃႈ ၽြႃးၵဝ်ၶႃႈ ၵွပ်ႈပိူဝ်ႈၸိူင်ႉၼင်ႇႁိုဝ်လႄႈ ၸုၼ်ႉပႅတ်ႈၵဝ်ၶႃႈၸိူင်ႉၼႆ ဝႃႈၼႆၶႃႈ။ ၵူၼ်းၵမ်ႈၽွင်ႈ ဢၼ်ၸုၵ်းယူႇၵႃႈတီႈႁိမ်းၼၼ်ႉ ငိၼ်းသေယဝ်ႉ လၢတ်ႈဝႃႈ မၼ်းႁွင်ႉႁႃဢီးလိယႃႉဢေႃႈ ဝႃႈၼင်ႇၼႆဢေႃႈ။ ၵူၼ်းၵေႃႉၼိုင်ႈ ၶုၼ်ႇလႅၼ်ႈၵႂႃႇ ၵမ်းလဵဝ်သေလႄႈ ဢဝ်ႁဵပ်းၼမ်ႉဢၼ်ၼိုင်ႈ ၸုမ်ႇၼမ်ႉပုင်းယီႇသေယဝ်ႉ သႂ်ႇပၢႆမႆႉဢေႃႈ ယဝ်ႉၸင်ႇယိုၼ်ႈပၼ် ႁႂ်ႈမၼ်းၸဝ်ႈၵိၼ်ဢေႃႈ။ ၶဝ်ၸိူဝ်းဢၼ်ယင်းၵိုတ်းယူႇၸိူဝ်းၼၼ်ႉၵေႃႈ လၢတ်ႈဝႃႈ ယႃႇမၼ်းတႃႉ၊ ဢေးလိယႃႉတၵ်းမႃးပွႆႇမၼ်းလွတ်ႈႁိုဝ် ဢမ်ႇမႃးႁိုဝ်ၼၼ်ႉ ႁဝ်းပႂ်ႉတူၺ်းလူးၵွၼ်ႇတႃႉ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု သမ်ႉၶိုၼ်းဢဝ်တင်းသဵင်ဢၼ်ယႂ်ႇၼႃႇ ႁွင်ႉလႄႈဝႃႈ ႁွင်ႉသေလႄႈ တိုတ်ႉၸႂ်မၼ်းၸဝ်ႈ ၶၢတ်ႇသေဢေႃႈ။ မိူဝ်ႈၼၼ်ႉ ၵမ်းလဵဝ် ၽႃႈၵင်ႈႁိူၼ်းပိၵ်ႉမၢၼ်ႇၸဝ်ႈ သိၵ်ႇၶၢတ်ႇၵႂႃႇ ၸႃႉၸဵမ်ၵႃႈၼိူဝ် တေႃႇထိုင်ႁွတ်ႈၵႃႈတႂ်ႈဢေႃႈ။ ဢိင်ၵေႃႈသၼ်ႇဢေႃႈ၊ မၢၵ်ႇႁိၼ်တင်းလၢႆၵေႃႈတႅၵ်ႇဢေႃႈ၊ ႁုမ်သၢင်းၶျၢင်းတင်းလၢႆၵေႃႈ ၽုၺ်ႇပိုတ်ႇလႄႈ တူဝ်တၢႆၵူၼ်းဢၼ်မူတ်းၸၢင်ႇ ဢၼ်ၵိင်းၼွၼ်းယူႇ ၼမ်ၼႃႇၸိူဝ်းၼၼ်ႉၵေႃႈ လုၵ်ႉၶိုၼ်းလႄႈ ဝၢႆးသေမၼ်းၸဝ်ႈလုၵ်ႉၶိုၼ်းယဝ်ႉၼၼ်ႉ ၶဝ်ဢွၵ်ႇသေၵႃႈၼႂ်းၶုမ်သၢင်းသႅင်းလႄႈ ၶဝ်ႈၵႃႈၼႂ်းဝဵင်းဢၼ်မူတ်းၸၢင်ႇယဝ်ႉၸင်ႇ ထၢင်ႇသႃးပေႃႇမႃးတီႈၵူၼ်းၼမ်ၼႃႇဢေႃႈ။ ၸႃႉၸဵမ်တပ်ႉမူးလႄႈ ၶဝ်ၸိူဝ်းဢၼ်ပႂ်ႉၸဝ်ႈယေႇသုယူႇၼၼ်ႉ ႁၼ်လွင်ႈတၢင်းဢၼ်ဢိင်သၼ်ႇ ဢိၵ်ႇတင်း လွင်ႈတၢင်းဢၼ်ပဵၼ်မႃး ၵူႈၸိူဝ်ႉၵူႈပိူင်ၸိူဝ်းၼၼ်ႉလႄႈ တူၵ်းၸႂ်ၼႃႇလူင်လၢင်လႄႈဝႃႈ ၸႂ်ႈတႄႉ ၵေႃႉၼႆႉပဵၼ်လုၵ်ႈၽြႃးပဵၼ်ၸဝ်ႈတႄႉဢေႃႈ ဝႃႈၼင်ႇၼႆဢေႃႈ။ မႄႈယိင်းဢၼ်လုၵ်ႉသေၵႃႈတီႈမိူင်းၵႃႇလိလႄး ၸွမ်းပႃႈလင်ၸဝ်ႈယေႇသုမႃးၸိူဝ်းၼၼ်ႉ ဢၼ်မႃးႁဵတ်းလဵင်ႉႁဵတ်းလူမၼ်းၸဝ်ႈၸိူဝ်းၼၼ်ႉၵေႃႈ ယူႇတီႈဢၼ်ၵႆလႄႈ လွမ်တူၺ်းယူႇဢေႃႈ။ ၶဝ်ၸိူဝ်းၼၼ်ႉ ပႃးမႃႇရိ မႃႇၵတလႃႉ၊ မႃႇရိဢၼ်ပဵၼ်မႄႈယႃႇၵုပ်ႉတင်းယူဝ်းသေႇ ဢိၵ်ႇတင်း မႄႈလုၵ်ႈၸၢႆး ၸေႇပေႇတေး ၸိူဝ်းၼၼ်ႉဢေႃႈ။ မိူဝ်ႈႁွတ်ႈထိုင်ၶိင်ႇၵၢင်ၶမ်ႈၸိုင် သထေးၵေႃႉၼိုင်ႈ ဢၼ်ပဵၼ်ၵူၼ်းဝဵင်းဢရိမသေႇ ဢၼ်ၸိုဝ်ႈယူဝ်းသႅပ်ႉ ဢၼ်ပဵၼ်တပႄးၸဝ်ႈယေႇသုၼၼ်ႉ မၼ်းၶဝ်ႈၸူးတီႈၶုၼ်ၽိလၢတ်ႈလူင်လႄႈ ႁႂ်ႈလႆႈယွၼ်းဢဝ်တူဝ်တၢႆၸဝ်ႈယေႇသုဢေႃႈ။ မိူဝ်ႈၼၼ်ႉ ၶုၼ်ၽိလၢတ်ႈလူင် မီးဢမိင်ႉ ႁႂ်ႈပၼ်တူဝ်တၢႆမၼ်းၸဝ်ႈ ၵႃႈတီႈယူဝ်းသႅပ်ႉဢေႃႈ။ ယူဝ်းသႅပ်ႉၵေႃႈ ဢဝ်တူဝ်တၢႆမၼ်းၸဝ်ႈသေလႄႈ ဢဝ်ပိၵ်ႉၶျေႃးဢၼ်မူတ်းသႂ်ၼၼ်ႉ ႁေႃႇၶႅၼ်းယဝ်ႉၸင်ႇ ဢဝ်သွင်းသႂ်ႇၵႃႈၼႂ်းၶုမ်သၢင်းၶျၢင်းဢၼ်မႂ်ႇ ဢၼ်မၼ်းၶုတ်းဝႆႉ ၵႃႈၼႂ်းမၢၵ်ႇႁိၼ်ၼၼ်ႉဢေႃႈ။ မၢၵ်ႇႁိၼ်ဢၼ်ယႂ်ႇၼႃႇ ၶႅပ်းၼိုင်ႈၵေႃႈ မၼ်းၵိင်ႉလႄႈ ဢိုတ်းဝႆႉ ႁူးၶုမ်သၢင်းၶျၢင်းၼၼ်ႉယဝ်ႉၸင်ႇ မိူဝ်းၵႂႃႇဢေႃႈ။ မႃႇရိ မႃႇၵတလႃႉ တင်းမႃႇရိတၢင်ႇၵေႃႉ မီးယူႇၵႃႈတီႈၼၼ်ႉလႄႈ ၼင်ႈယူႇၵႃႈတီႈၽၢႆႇၼႃႈသၢင်းၶျၢင်းမၼ်းၸဝ်ႈဢေႃႈ။ မိူဝ်ႈဢၼ်ပူၼ်ႉဝၼ်းၽိတ်ႉလႄႈ ႁွတ်ႈထိုင်ဝၼ်းမိူဝ်ႈၽုၵ်ႈၼၼ်ႉၸိုင် ယိတ်ႉပရေႃးႁဵတ်ႉလူင် ဢိၵ်ႇတင်းၽႃႇရိသႄးတင်းလၢႆ ၸုၵၼ်တုမ်ၵၼ်တီႈၶုၼ်ပီႇလၢတ်ႈသေလႄႈ လဝ်ႈလၢတ်ႈဝႃႈ၊ ၸဝ်ႈႁဝ်းတီႈၶႃႈ၊ ႁဝ်းၶႃႈတွင်းၵႂၢမ်းဢၼ်ၸၢင်ႈၵေႃႉဢၼ်ၸၢင်ႈၽႅတ်ႈၸၢင်ႈလႅၼ်ၼၼ်ႉ လၢတ်ႈဝႆႉ မိူဝ်ႈဢၼ်မၼ်းဢမ်ႇပၢႆႈၼၼ်ႉ မၼ်းဝႃႈ၊ ၵဝ်ၼႆႉ ပေႃးတၢႆယဝ်ႉ လႆႈ 3 ဝၼ်း တၵ်းလုၵ်ႉၶိုၼ်းဢေႃႈ ဝႃႈၼင်ႇၼႆၶႃႈဢေႃႈ။ ၵွပ်ႈႁွႆးၼႆႉလႄႈ ၼင်ႇႁိုဝ်တၵ်းလႆႈပႂ်ႉ ၶုမ်သၢင်းၶျၢင်းမၼ်းၸဝ်ႈ လီလီငၢမ်းငၢမ်း တေႃႇထိုင်ႁွတ်ႈထၢၼ်ႈပေႃးပူၼ်ႉ 3 ဝၼ်းၸိုင် ၶႅၼ်းတေႃႈၸဝ်ႈႁဝ်း မီးဢမိင်ႉသေၵမ်းၶႃႈ။ ႁဝ်းၶႃႈၵူဝ်တပႄးမၼ်းတင်းလၢႆ မႃးၶိင်ႇၵၢင်ၶိုၼ်းလႄႈ လၵ်ႉဢဝ်တူဝ်တၢႆမၼ်းၸဝ်ႈၵႂႃႇသေယဝ်ႉ သမ်ႉၶိုၼ်းတေလၢတ်ႈဝႃႈ မၼ်းၸဝ်ႈလုၵ်ႉၵႃႈတၢင်းတၢႆၶိုၼ်းလိပ်းယဝ်ႉ ဝႃႈၼႆဢေႃႈ။ ပိူဝ်ႈၼႆလႄႈ တၢင်းဢၼ်ၽႅတ်ႈၵမ်းလိုၼ်း တၵ်းယဵင်ႈၶႅၼ်းႁၢႆႉၼႃႇသေ တၢင်းဢၼ်ၽႅတ်ႈၵမ်းဢွၼ်တၢင်းၶႃႈဢေႃႈ ဝႃႈၼင်ႇၼႆလႄႈ ၶုၼ်လူင်ပီႇလၢတ်ႈၵေႃႈလၢတ်ႈဝႃႈ၊ ၵႃႈတီႈသူမီးၵူၼ်းပႂ်ႉၸုမ်းၼိုင်ႈ ဢမ်ႇၸႂ်ႈႁိုဝ်း။ ၵႂႃႇတႃႉ၊ ၵႃႈၼင်ႇဢၼ်တၢၼ်ႈၼိုင်ႈလႆႈၼၼ်ႉ ႁႂ်ႈပႂ်ႉလီလီငၢမ်းငၢမ်းတႃႉ ဝႃႈၼင်ႇၼႆဢေႃႈ။ ၶဝ်တင်းၵူၼ်းပႂ်ႉၸိူဝ်းၼၼ်ႉၵေႃႈ ၵႂႃႇလႄႈ တွၵ်ႇတၼ်းသိၵ်ႈတီႈမၢၵ်ႇႁိၼ်ၼၼ်ႉသေယဝ်ႉ ႁႂ်ႈပႂ်ႉသၢင်းၶျၢင်းမၼ်းၸဝ်ႈဝႆႉ လီလီငၢမ်းငၢမ်းဢေႃႈ။ ပီႈၼွင်ႉၶဝ်ဢိူၺ်း၊ ၼႆႉပဵၼ်လွင်ႈတၢင်းဢၼ်ၸဝ်ႈႁဝ်းၶႃႈ ၸဝ်ႈယေႇသုမၼ်းၸဝ်ႈ ႁဵတ်းႁိုဝ် ၶၢမ်ႇတၢင်းဢၼ်ဢဝ်တၢႆ၊ ၶၢမ်ႇတၢင်းဢၼ်တွၵ်ႇၵႃႈၼိူဝ်သဝ်လၵ်းဝႃးမိုဝ်း။ ဝၢႆးသေမၼ်းၸဝ်ႈ ၶၢမ်ႇတၢင်းတၢႆယဝ်ႉ ၶဝ်ဢဝ်တူဝ်တၢႆမၼ်းၸဝ်ႈ ၵႂႃႇၽင်ဝႆႉၵႃႈၼႂ်းၶုမ်သၢင်းၶျၢင်း ၸိူဝ်ႉၼင်ႇႁိုဝ်။ ၸိူဝ်ႉၼင်ႇၸဝ်ႈယေႇသုမၼ်းၸဝ်ႈလၢတ်ႈဝႆႉ ပေႃးမၼ်းၸဝ်ႈၶၢမ်ႇတၢႆယဝ်ႉ ထူၼ်ႈထိုင် 3 ဝၼ်းၸိုင် မၼ်းၸဝ်ႈတေလုၵ်ႉၵႃႈတၢင်းတၢႆၶိုၼ်းလိပ်း ပဵၼ်ဝႃႈၼၼ်ႉ ၶဝ်ၸိူဝ်းၼၼ်ႉၵူဝ်ၼႃႇတႄႉ။ ၵွပ်ႈၼႆလႄႈ ၶဝ်ဢွၼ်ၵၼ်ပွႆႇၸႂ်ၵူၼ်းသိုၵ်း ၵူၼ်းပႂ်ႉ ႁႂ်ႈလႆႈၵႂႃႇပႂ်ႉ ၵႂႃႇတူၺ်း ၶုမ်သၢင်းၶျၢင်း ဢၼ်ဝႆႉတူဝ်တၢႆမၼ်းၸဝ်ႈၼၼ်ႉၶႃႈ။ ၸွင်ႇမၼ်းၸဝ်ႈတေလုၵ်ႉၵႃႈတၢင်းတၢႆၶိုၼ်းလိပ်းတႄႉၶႃႈႁိုဝ် ဢၼ်ဝႃႈၼၼ်ႉ ဝၼ်းမိူဝ်ႈၽုၵ်ႈ ဢွၼ်ၵၼ်ပႂ်ႉထွမ်ႇသေၵမ်း။ ၶႃႈတေၽတ်းၼႄပၼ် ၵျၢမ်းတြႃးမျၢတ်ႈၽြႃးပဵၼ်ၸဝ်ႈ ဢၼ်မီးဝႆႉ လွင်ႈၸဝ်ႈယေႇသု ဝၢႆးသေမၼ်းၸဝ်ႈၶၢမ်ႇတၢင်းတၢႆသေယဝ်ႉ ထူၼ်ႈထိုင် 3 ဝၼ်း မၼ်းၸဝ်ႈၶိုၼ်းႁဵတ်းႁိုဝ် လုၵ်ႉၵႃႈတၢင်းတၢႆၶိုၼ်းလိပ်းမႃး ဢၼ်ဝႃႈၼၼ်ႉ တေလႆႈထွမ်ႇတေလႆႈငိၼ်းယူႇၶႃႈ။ ဢွၼ်ၵၼ်ပႂ်ႉထွမ်ႇသေၵမ်းၶႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီလႄႈ ၶႃႈပီႈၼွင်ႉတႆးႁဝ်းၶဝ် လႆႈၵတ်းယဵၼ်ၶျၢမ်းသႃႇ ၵွပ်ႈပိူဝ်ႈၵျေးၸူးမဵတ်ႉတႃႇၸဝ်ႈယေႇသု ဢၼ်ၶၢမ်ႇပုၼ်ႈသူၸဝ်ႈႁဝ်းၶႃႈ ဢၼ်ၵႄႇသႄႇၶျွတ်ႈဢဝ်ႁဝ်းၶႃႈၼၼ်ႉ ၵူႈၵေႃႉၵူႈၵူၼ်းသေၵမ်း ဝႃႈၼႆ မဵတ်ႉတႃႇသူင်ႇထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈယူႇၶႃႈ။ ယေႇသုၸဝ်ႈၶၢမ်ႇတၢႆပုၼ်ႈႁဝ်း ႁႂ်ႈႁဝ်းၶႃႈၵတ်းယဵၼ်ၶျၢမ်းသႃႇ ၼႂ်းမိူင်းလေႃးၵႃႇ သတ်ႉတႃႇတူဝ်ၶီၸႂ်။ ဢပျတ်ႈတၢင်းတၢႆမိူင်းၼရၢႆး သမ်ႉတၵ်းလႆႈထူပ်းၺႃး လေႃးယႃႉ မဵတ်ႉတႃႇမၼ်းၸဝ်ႈ ႁဵတ်းႁႂ်ႈႁဝ်းၶႃႈလွတ်ႈယဝ်ႉ။ ယေႇသုၸဝ်ႈပဵၼ်ၸဝ်ႈၶျွတ်ႈ ႁႂ်ႈႁဝ်း ၵတ်းယဵၼ်ၶျၢမ်းသႃႇၸႂ် ၼႂ်းမိူင်း ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈႁပ်ႉငိၼ်းႁဝ်းၶဝ် လႆႈမီးတၢင်းယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။